ပၢင်ပွႆးတေႃႇသတ်းသတ်း ယိုၼ်ႈမွပ်ႈၶဵမ်ၽူႈဢွင်ႇမၢၼ် ဝၼ်းထီႉ 20 11 လိူၼ် 2022 ၼႆႉၶႃႈ။ ယဝ်ႉၵေႃႈ တေမီးမွင်းသႃးမႃႇရိဢူဝ်ႇ မွင်းသႃးထႆး ဢၼ်ထႆႇၸိူင်း ဢၼ်ပဵၼ်လိၵ်ႈႁူမ်ႈမၢႆပၢင်လူင်ၼႆႉ တေၶိုၼ်းမႃး သျႄးရိင်းပၼ် လွင်ႈဝႃႈ ၸႂ်ႉတိုဝ်းယႃႈႁႅင်း ၼမ်ႉမၢၵ်ႇမႆႉ 125 မဵဝ်း SOD ယဝ်ႉ မၼ်းၸႂ်ႈလႆႈၽွၼ်းလီၸိူင်ႉႁိုဝ်ၽွင်ႈၼႆ တေၶိုၼ်းမႃးပိုၼ်ၽႄႈပၼ်ပႃးသေဢမ်ႇၵႃး ယဝ်ႉၵေႃႈ ႁဝ်းၶႃႈၶဝ် တေလႆႈထူပ်းၵၼ်တင်းၵူၼ်းပႅတ်ႇၸိုင်ႈမိူင်း လႄႈ ႁူဝ်ၼပ်ႉၵူၼ်း 4000 ပၢႆ မိူင်းသိင်ႇၵပူဝ်ႇ မလေးသျႃး ဝီႇယႅတ်ႉၼၢမ်း ယဝ်ႉၵေႃႈ တင်းၵမ်ႇပူးၶျႃး ယဝ်ႉၵေႃႈ တင်းမိူင်းလႃႈဢူဝ်ႇ လႄႈ မိူင်းမၢၼ်ႈ လႄႈ တင်းမိူင်းထႆး လႄႈ တင်းမိူင်းၾိလိပ်ႉပိၼ်းၶႃႈ။ တေမႃးထူပ်းၵၼ်တီႈပၢင်ပွႆးတေႃႇသတ်းသတ်းၼႆႉၶႃႈ။ ပီႈၼွင်ႉၸိူဝ်းတီႈဢၼ်သိုဝ်ႉဝႆႉမၼ်းယဝ်ႉၵေႃႈၼႆႉ ႁဝ်းၶႃႈထူပ်းၵၼ်ဝၼ်းထီႉ 20 ၸိူဝ်းတီႈဢၼ်ဢမ်ႇပႆႇသိုဝ်ႉဝႆႉမၼ်းဝႆႉၵေႃႈၼႆႉ ႁဝ်းၶႃႈၶဝ် သင်ႇသိုဝ်ႉဝႆႉမၼ်းလႆႈၶႃႈဢေႃႈ။ ထႅင်ႈ 3 ဝၼ်းၼႆႉၵေႃႈ တေၺႃးဝၼ်းထီႉ 20 လႄႈၼႆႉ တေပဵၼ်ဝၼ်းဢႃးတိတ်ႉၶႃႈ။ ႁဝ်းၶႃႈၵေႃႈ လိုဝ်ႈၵၢၼ်ပႃးသေဢမ်ႇၵႃးၼႆႉ ၵႂႃႇလဵပ်ႈႁဵၼ်းတူၺ်းလႆႈၶႃႈ ဝႃႈပဵၼ်ၸိူင်ႉႁိုဝ်ၼႆ။ ၵူၺ်းၵႃႈ ပေႃးဢမ်ႇမီးဝႆႉမၼ်းၼႆႉ ႁဝ်းၶႃႈၶဝ် ဢမ်ႇၸၢင်ႈၶဝ်ႈႁူမ်ႈပၢင်ပွႆးတေႃႇသတ်းသတ်းၼႆႉလႆႈၶႃႈ။ ႁဝ်းၶႃႈၶဝ် ၸူးၶိုၼ်းၵႂႃႇတူၺ်းဝႃႈ ပၢင်ပွႆးတေႃႇသတ်းသတ်းၼႆႉ မၼ်းမီးၽၢင်ႁၢင်ႈၸိူင်ႉႁိုဝ်ၽွင်ႈၼႆၶႃႈၵေႃႈ ႁဵတ်းဝႆႉယဝ်ႉမိူၼ်ၵၼ်လႄႈ ႁဝ်းၶႃႈၵႂႃႇလဵပ်ႈႁဵၼ်းတူၺ်းဝႃႈ မၼ်းပဵၼ်ၸိူင်ႉႁိုဝ်ၶႃႈ။ ပီႈၼွင်ႉတႆးႁဝ်းၶႃႈ တေမႃးတီႈၼႆႈၼႆႉ 200 ပၢႆလႄႈၼႆႉ ၵူဝ်ဢမ်ႇႁၼ်ၵၼ် ယွၼ်ႉပိူဝ်ႈႁူဝ်ၼပ်ႉၵူၼ်း ႁူဝ်ႁဵင်မၼ်းလႄႈၼႆႉ ႁဝ်းၶႃႈၵေႃႈ ၸူးၶိုၼ်းႁဵတ်းၸွမ်ပိဝ်တႆးဝႆႉ တွၼ်ႈတႃႇတေယိပ်းၵေႃႉဢၼ်ဢၼ် ႁႂ်ႈၵေႃႈႁႃၵၼ်ငၢႆႈၸိူင်ႉၼႆၶႃႈဢေႃႈ။ သုတ်းတူဝ်ၶႃႈၵေႃႈ တေလႆႈၶိုၼ်ႈႁပ်ႉၶဵမ်ၼိူဝ်ၶဵင်ႇလႄႈၼႆႉ တေၼုင်ႈၶူဝ်းတႆးသေၵေႃႈ ယိပ်းၸွမ်ပိဝ်တႆး ႁႂ်ႈၵေႃႈၶိုၼ်ႈၼိူဝ်ၶဵင်ႇပႃးမိူၼ်ၵၼ်ၶႃႈ။ ပႂ်ႉႁူပ်ႉထူပ်းၵၼ်ဝၼ်းထီႉ 20 တေႃႇသတ်းသတ်းၶႃႈ။ ၵႂႃႇတူၺ်းၸွမ်းၵၼ်ဝႃႈပဵၼ်ၸိူင်ႉႁိုဝ်။ สวัสดีครับทุกคนครับ มาพบกับข้อมูลเบื้องลึกนะครับ ของผลิตภัณฑ์ SOD Mall นะครับ ที่งาน The Success ครั้งที่ 22 ที่ Show DC นะครับ ในวันที่ 20 พฤศจิกายนนี้นะครับ แล้วเรามาสนุกด้วยกันนะครับ มาเยอะเลย